မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026 ပဵၼ်ၼႂ်းဝၼ်းဢႃးတိတ်ႉ။ ၼႂ်းမိူင်းတႆး မိူင်းမၢၼ်ႈ ၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈၵေႃႈ လႆႈၸတ်းႁဵတ်းပၢင်လိူၵ်ႈတင်ႈ ပဵၼ်ပွၵ်ႈၵမ်းသွင်ၼႆၶႃႈဢေႃႈ။ ၶႃႈႁဝ်း ၸၢႆးၶွၼ်ၸဵင်ၶႃႈ။ ဢေႃႈၶႃႈ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈ။ ဢေႃႈၶႃႈ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ ဢေႃႈၶႃႈ မိူၼ်ၼင်ႇပီႈၼွင်ႉၶဝ်လႆႈႁူႉၼၼ်ႉၶႃႈၼေႃႈ ၶႃႈႁဝ်းၶဝ် ပီႈၼွင်ႉသၢမ်ၵေႃႉ တေမႃးႁၢႆးငၢၼ်းၼႄပၼ် ငဝ်းလၢႆးပၢင်လိူၵ်ႈတင်ႈ ၼႂ်းဝၼ်းမိူဝ်ႈၼႆႉလႄႈ ဢၼ်ပိူင်ပဵၼ် ဢၼ်ပဵၼ်လူႉၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢွၼ်တၢင်းသုတ်းၶႃႈၼေႃႈ ႁဝ်းၶႃႈမႃးတူၺ်းတီႈၼႂ်းမိူင်းတႆးပွတ်းၸၢၼ်းဢိတ်းၼိုင်ႈၶႃႈၼေႃႈ။ မူဝ်သႂ်ႁိူင်းၶႃႈ မိူဝ်ႈၼႆႉ ၼႂ်းမိူင်းတႆးပွတ်းၸၢၼ်းၼႆႉၵေႃႈ လႆႈငိၼ်းဝႃႈ လၢႆတီႈလၢႆဝဵင်းႁဵတ်းၼၼ်ၼေႃႈ။ ႁဝ်းဝႃႈ ဢၼ်လီသူၼ်ၸႂ် ဢၼ်ဝဵင်းၼၼ်ႉၵေႃႈ ၶႂ်ႈၸွၵ်းဢိတ်းဢိတ်း ဝဵင်းမွၵ်ႇမႆႇၼႆဝႃႈၼႃႇ။ ဝဵင်းၼၼ်ႉၼူၼ်း မိူဝ်ႈပႆႇပဵၼ်ပၢင်လိူၵ်ႈတင်ႈၵေႃႈ ငိၼ်းၶၢဝ်ႇဝွင်ႈဝႅင်ႈဝွင်ႈဝႅင်ႈဝႆႉ။ ႁဵတ်းသင်လႃႇၼႆ ၶဝ်မႃးသူၼ်းတူဝ်မႃး သေႃႇပဝ်ႇဝႃႈ ၵႃႈသႂ်ႇၼၼ်ႉဢၼ်ၼႆႉၼႆ ငိၼ်းၸိူင်ႉၼၼ်ဝႆႉၼႆ မၼ်းပဵၼ်ႁိုဝ်ၼၼ်ႉ။ ဢေႃႈၶႃႈ ပိူဝ်ႈတီႈၼႂ်းၸႄႈဝဵင်းမွၵ်ႇမႆႇၼၼ်ႉၶႃႈၼႃႇၼေႃႈ မၼ်းၵေႃႈတေမီးယူႇလၢႆၸႄႈဝဵင်းလၢႆဢိူင်ႇၼၼ်ႉၶႃႈၼႃႇ။ တေမီးယူႇလၢႆဢိူင်ႇ တေမီးယူႇၸဵတ်းပွၵ်ႉပႅတ်ႇဢိူင်ႇၼႆၶႃႈ။ ၵူၺ်းၵႃႈ ၼႂ်းၼၼ်ႉတႄႉၵေႃႈ တေလႆႈၸတ်းႁဵတ်းၵႂႃႇ ပၢင်လိူၵ်ႈတင်ႈၼႆႉ တေပဵၼ်ၸဵတ်းပွၵ်ႉၸဵတ်းဢိူင်ႇၼႆၶႃႈ။ ယွၼ်ႉသင်လႄႈ ၼိုင်ႈဢိူင်ႇၼႆႉ ဢမ်ႇလႆႈၸတ်းႁဵတ်းလႃႇၼႆ ယွၼ်ႉမၼ်းပဵၼ်ပၢင်တိုၵ်းဝႆႉၶႃႈဢေႃႈ။ တေပဵၼ်ဝႃႈ ဢိူင်ႇၵၼ်ႇတူလူင် ၵိူၼ်ႇတူလူင်ၼႆၶႃႈၼေႃႈ။ ၵိူၼ်ႇတူလူင် မၼ်းပဵၼ်ၵွင်ႈပၢၼ်ၵဝ်ႇဢၼ်ၼၼ်ႉၼေႃႈ။ ၸဝ်ႈၶႃႈ ဢၼ်ၼၼ်ႉတႄႉၵေႃႈ ဢမ်ႇလႆႈၸတ်းႁဵတ်း ယွၼ်ႉပဵၼ်သိုၵ်း PNLO တင်း PNO ၶဝ်ပဵၼ်ပၢင်တိုၵ်းၵၼ်ဝႆႉၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ဢမ်ႇလႆႈၸတ်းႁဵတ်းႁႄႉၵႃႈ ၼႆႉ လွင်ႈလၢၵ်ႇလၢႆးမၼ်းတႄႉၵေႃႈ ၵွၼ်ႇပႆႇထိုင်ပၢင်လိူၵ်ႈတင်ႈၼႆႉႁႄႉ လႆႈငိၼ်းဝႃႈ ၽူႈၵွၼ်းပွၵ်ႉ ၵူၼ်းလူင်ပွၵ်ႉၼၼ်ႉၶႃႈၼႃႇၼေႃႈ ႁွင်ႉၵူၼ်းဝၢၼ်ႈၵူၼ်းမိူင်းႁႄႉ ၵႂႃႇသူၼ်းတူဝ်မႃး ႁႂ်ႈသႂ်ႇပၼ်ပႃႇတီႇသၢင်ႇသီႈႁႄႉၶႃႈဢႃႈ။ ပႃႇတီႇသၢင်ႇသီႈ ၼၼ်ႉဢေႃႈၶႃႈ ပႃႇတီႇသၢင်ႇသီႈႁႄႉၶႃႈ။ ယွၼ်ႉသင်လႄႈ ႁႂ်ႈဝႃႈၼၼ်ၼႃႇႁႄႉ ယူႇတီႈၵူၼ်းဝၢၼ်ႈၵူၼ်းမိူင်းႁႄႉ ၵူၼ်းလူင်ပွၵ်ႉၶဝ်သူၼ်းတူဝ်ၼၼ်ႉၼႃႇ ၶႃႈၼႃႇၼေႃႈ။ ၵူၼ်းဢၼ်ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈလၢတ်ႈႁဝ်းၶႃႈမႃးၶိုၼ်း ယွၼ်ႉတီႈဝဵင်းတူၼ်ႈတီး ႁူဝ်ပူင်း ဝဵင်းလွႆလႅမ် ၸိူဝ်းၼႆႉၼႆ ပႃႇတီႇပဢူဝ်းၼႆႉ လႆႈဝႃႈၵိၼ်ၶၢတ်ႇဝႆႉၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈၵေႃႈ ႁႂ်ႈဢွၼ်ၵၼ် ယႃႇႁႂ်ႈပဵၼ်ၸၢဝ်းၶိူဝ်းပဢူဝ်းထႅင်ႈ ၵိၼ်ၶၢတ်ႇဝႆႉႁႄႉၼႃႇ။ ယဝ်ႉၵေႃႈ ယၢမ်းလဵဝ်သမ်ႉ ပေႃးမႃးတူၺ်းၼႂ်းၸႄႈဝဵင်းမွၵ်ႇမႆႇၼႆႉႁႄႉ ၵူၼ်းၸၢဝ်းၶိူဝ်းပဢူဝ်းၼႆႉ လႆႈဝႃႈၼမ်ႁႅင်းလိူဝ်တႄႉတႄႉၼၼ်ႉၶႃႈၼႃႇ။ ယွၼ်ႉၼၼ်ႁႄႉၵေႃႈ ဢွၼ်ၵၼ်သူၼ်း ၽူႈၵွၼ်းပွၵ်ႉၵေႃႈ သူၼ်းတူဝ်ႁႂ်ႈၵႂႃႇပၼ် ပႃႇတီႇသၢင်ႇသီႈႁႄႉၶႃႈ။ ႁႅင်းလႃႈ တီႈမွၵ်ႇမႆႇၼႆႉသမ်ႉ မီးပႃႇတီႇတႆးယူႇလူး ႁႂ်ႈၵႂႃႇပၼ်ပႃႇတီႇတႆးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉသိူဝ်ၽိူၵ်ႇ ပႃႇတီႇသိူဝ်ၽိူၵ်ႇႁႄႉၵေႃႈ ၶဝ်ႈလိူၵ်ႈတင်ႈဝႆႉယူႇၶႃႈ။ ၵူၺ်းၵႃႈ ဢၼ်ယွၼ်ႉသင်လႄႈ ဢမ်ႇသူၼ်းတူဝ်ႁႂ်ႈၵႂႃႇပၼ်ပႃႇတီႇသၢင်ႇသီႈ ပႃႇတီႇသိူဝ်ၽိူၵ်ႇႁႄႉၼႆၶႃႈ။ ယွၼ်ႉဝႃႈ ၽူႈတႅၼ်းဢၼ်ၶဝ်ႈလိူၵ်ႈတင်ႈၼႆႉ မၼ်းဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈႁႄႉၶႃႈဝႃႈ။ မၼ်းတေငိၼ်းဝႃႈတႄႉ ပဵၼ်ၵူၼ်းတၢင်းဝဵင်းတႃႈၵုင်ႈႁႄႉၵေႃႈ မႃးလိူၵ်ႈတင်ႈဢဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ၼႃႈတႃၵေႃႈ ဢမ်ႇယၢမ်ႈႁၼ်။ ယွၼ်ႉၼၼ် ပိူဝ်ႈမၼ်းမႃးပဵၼ်လူးတၢင်ႇ ၵူၼ်းဝၢၼ်ႈၵူၼ်းမိူင်းႁဝ်း တေလႆႈမီးၼမ်ႉတွၼ်းၽွၼ်းလီၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ဢွၼ်ၵၼ်သူၼ်းတူဝ် ဢၼ်ၵူၼ်းဢွၼ်ပွၵ်ႉတႄႉ သူၼ်းတူဝ်မႃး ၵႂႃႇပၼ်သၢင်ႇသီႈၼၼ်ႉၶႃႈၼႃႇ။ မိူဝ်ႈၼႆႉ မၼ်းလုၵ်ႉ ဢၼ်ပဵၼ်မိူဝ်ႈၼႆႉ မိူဝ်ႈၼႆႉတႄႉၵေႃႈ လႆႈငိၼ်းဝႃႈ ၵူၼ်းၵႂႃႇပၼ်ၼႆႉ မွၵ်ႈ 8 မူင်းၼႆႉတႄႉ ၶႂ်ႈဝႃႈ ၵူႈႁူင်းၼၼ်ႉၶႃႈၼႃႇ ႁူင်းတွတ်ႇၶႅပ်းၵၢင်ၸႂ်တႄႉ ၵူႈႁူင်းၼႆႉ လႆႈဝႃႈ ဝၢႆးႁႃႉ မီးၵူၼ်းဢဝ်ၼၼ်ႉၶႃႈၼႃႇၼေႃႈ။ ပဵၼ်ၸဵဝ်းဝၢႆးလႃႇ ၵၢင်ဝၼ်းတႄႉ ပႆႇဢွၵ်ႇယူႇၼၼ်ႉၶႃႈၼႃႇ။ ၸဝ်ႈၶႃႈ ဢွၼ်ၵၼ်ၵႂႃႇတီႈမိူဝ်ႈ 5 6 မူင်းႁေၶႃႈၼႃႇ။ ၶဝ်ဝႃႈ ပိူဝ်ႈတွတ်ႇယဝ်ႉဝႆးၵေႃႈ ၸူဝ်ႈယဝ်ႉႁေၶႃႈဝႃႈ။ ၵူၺ်းၵႃႈဝႃႈ မၼ်းၵေႃႈမီးလွင်ႈလၢႆလၢႆဢၼ်ၶႃႈဢေႃႈ တီႈဝဵင်းမွၵ်ႇမႆႇၼႆႉၶႃႈၼႃႇ။ မၼ်းတေပဵၼ်ဢၼ်ၼိုင်ႈတႄႉႁေ လွင်ႈသင်ၼႆ မိူၼ်လၢတ်ႈၵႂႃႇဢေႃႈၶႃႈ။ ၵႂႃႇတွတ်ႇၵၢင်ၼႂ်တဵမ်ၸဝ်ႉ ပေႃးယဝ်ႉၵေႃႈယဝ်ႉ မွၵ်ႈ 8 မူင်းၼႆႉၵေႃႈ ဢွၼ်ၵၼ်ၶႂ်ႈဝႃႈ ၵူၼ်းၼႆႉ ၵူၼ်းၵႂႃႇတွတ်ႇပေႃးမီးဢဝ်ၼၼ်ႉၶႃႈၼႃႇ။ ပေႃးၵူၼ်းတွတ်ႇမီးဢဝ်ၵေႃႈ ၶဝ်ႈယၢမ်းၵေႃႈ တေႁႃၵိုတ်း။ ယွၼ်ႉၼၼ် ဢၼ်ၵူၼ်းလူင်ပွၵ်ႉၼႆႉ သေႃႇၶဝ်ဢႃႈ ဢဝ်ဢူတ်ႇႁေၵေႃႈ သေႃႇၼၼ်ႉၶႃႈၼႃႇၼေႃႈ။ ႁႂ်ႈၵႂႃႇတွတ်ႇၶႅပ်းၵၢင်ၸႂ် ၸိူဝ်းဢၼ်ဢမ်ႇပႆႇလႆႈတွတ်ႇၼၼ်ႉၶႃႈၼႃႇ။ ႁႂ်ႈဢၼ်ၸိူဝ်းၼႆႉႁေၵေႃႈ လႆႈဢဝ်ဢူတ်ႇႁေၵေႃႈ လူင်းသေႃႇၸွမ်းတၢင်းလူင်ႁေၵေႃႈ လႆႈငိၼ်းၸိူဝ်းၼၼ်ႉပႃး။ ထႅင်ႈဢၼ်ၼိုင်ႈၵေႃႈ ပဵၼ်ၸၢၵ်ႈၶဝ် ၸၢၵ်ႈၶဝ် ၸၢၵ်ႈတွတ်ႇၶႅပ်းၵၢင်ၸႂ်။ ၸဝ်ႈၶႃႈ ၸၢၵ်ႈတွတ်ႇၶႅပ်းၵၢင်ၸႂ်ၼႆႉ ပဵၼ်ဢႄႇရႃႇၶဝ်ဢႃႈ တေမီးၼိုင်ႈ မွၵ်ႈသွင်တီႈၼႆႉၶႃႈၼႆႉ ၶဝ်မီးယူႇ 15 ၼႃးထီးၼႆႉၵေႃႈ မီးဢမ်ႇလႆႈ ၵေႃႈလႆႈၵႂႃႇဢဝ်ၶိူင်ႈဢၼ်ၵႅမ်ဝႆႉၼၼ်ႉမႃးသႂ်ႇၼၼ်ႉၶႃႈၼႃႇ။ ဢၼ်ၼႆႉတႄႉၵေႃႈ တေပဵၼ်တီႈမွၵ်ႇမႆႇၶႃႈ။ ၸွမ်း ထႅင်ႈဢၼ်ၵေႃႈ ၸွမ်းႁူင်းတွတ်ႇၶႅပ်းၵၢင်ၸႂ်ၼႆႉ တေမီးၸုမ်းသိုၵ်း ၸုမ်းယႄးႁေ ပျီႇတူႉၸိတ်ႉၶဝ်မႃးပႂ်ႉဝႆႉႁေၶႃႈ။ ဢေႃႈ ၸွမ်းႁူင်းတွတ်ႇၶႅပ်းၵၢင်ၸႂ်ၼေႃႈ။ ၼႆယဝ်ႉၶႃႈ။ ဢၼ်ၵႂႃႇတွတ်ႇၵမ်ႈၼမ်ၵေႃႈ မၼ်းတေပဵၼ်ၵူၼ်းထဝ်ႈႁေၶႃႈ။ ၵူၼ်းၼုမ်ႇၼႆႉတႄႉၵေႃႈ ဢမ်ႇမီးယဝ်ႉႁေၶႃႈ။ တေပဵၼ်ၵူၼ်းထဝ်ႈႁေၵေႃႈ ၵူၼ်းဢႃႇယုယႂ်ႇၵမ်ႈၼမ်ႁေၶႃႈၼႃႇ။ ဢေႃႈၶႃႈ ၼႆႉပဵၼ်ငဝ်းလၢႆးဝဵင်းမွၵ်ႇမႆႇၶႃႈၼေႃႈ။ ဢေႃႈ မီးထႅင်ႈဢၼ်။ ဢေႃႈ မီးထႅင်ႈဢၼ်ၼႆႉ ပဵၼ်လွင်ႈသင် မိူၼ်ႁိုဝ်ၽွင်ႈၶႃႈ။ ဢေႃႈ ထႅင်ႈဢၼ်ၼႆႉ တေပဵၼ်ဢိူင်ႇၼမ်ႉလွတ်ႇ။ ဢေႃႈ ဢိူင်ႇၼမ်ႉလွတ်ႇ။ ၸႂ်ႈယဝ်ႉၶႃႈ။ ဢၼ်ၼၼ်ႉ ႁူင်းတွတ်ႈၶႅပ်းၵၢင်ၸႂ်ၼႆႉ ပိူၼ်ႈၼႂ်းဢိူင်ႇၼမ်ႉလွတ်ႇၼႆႉ တေမီးသၢမ်တီႈၶႃႈဝႃႈ။ ဢၼ်လႆႈမႃးႁူႉႁူင်းၼၼ်ႉၶႃႈၼႃႇၼေႃႈ ႁူင်းၵႂႃႇႁူင်းၼႆႉ ၵူၼ်းသဵၼ်ႈသၢႆမၢႆ တႃႇတေတွတ်ႈၶႅပ်းၵၢင်ၸႂ်ၼႆႉ တေမီးယူႇ 1000 ပၢႆ။ ၵူၺ်းၵႃႈဝႃႈ ၵူၼ်းၵႂႃႇဢဝ်ဝႂ်ၶႅပ်းၵၢင်ၸႂ်ႁေတွတ်ႈၼႆႉ မီး 500 ပၢႆၼႆႉ တေဢမ်ႇမီးၵူၼ်းတွတ်ႈၶႃႈဝႃႈ။ ဢေႃႈ ၶႂ်ႈဝႃႈ ၶိုင်ႈတေႃႇၶိုင်ႈဢဝ်ၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ တေပဵၼ်ဝႃႈ လႆႈဝႃႈ ၵူၼ်းၵႂႃႇတွတ်ႈၵေႃႈဢမ်ႇမီး။ ဢၼ် 500 ပၢႆၼႆႉ မၼ်းတေပဵၼ်ၵူၼ်းဢၼ်ဢွၵ်ႇတၢင်း ပေႃးယဝ်ႉပဵၼ်ၵူၼ်းဢၼ်မီးဝႆႉတၢင်ႇတီႈတၢင်ႇဝဵင်းႁေၶႃႈဝႃႈ။ ၶႃႈ။ ဢေႃႈ ပေႃးယဝ်ႉၶႃႈ ၵေႃႈၵၢတ်ႇၵေႃႈပိၵ်ႉႁေၶႃႈ။ မၼ်းပိၵ်ႉၵၢတ်ႇၶႃႈဝႃႈ ဢမ်ႇလႆႈၵႂႃႇပိုတ်ႇလၢၼ်ႉၶႃႈဝႃႈၼႆ။ ဢေႃႈ ၵူဝ်ပိူၼ်ႈၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉၼႃႇ။ ဢေႃႈၶႃႈ မၼ်းႁၢမ်ႈပိၵ်ႉၵၢတ်ႇ ပဵၼ်ဝၼ်းတုင်းလူး။ ၵူၺ်းၵႃႈဝၼ်းတုင်းၵူႈပွၵ်ႈၼႆႉ ဢမ်ႇႁႂ်ႈပိၵ်ႉၵွၼ်ႇၶႃႈဝႃႈ။ ဢေႃႈ ၵူၺ်းၵႃႈဝၼ်းတုင်းပဵၼ် ဢေႃႈ ၵမ်းၼႆႉၵေႃႈ တေမႅၼ်ႈတင်းဝၼ်းပၢင်လိူၵ်ႈတင်ႈ ႁဵတ်းတႄႉဢမ်ႇႁူႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈပိၵ်ႉႁေၶႃႈၼႆႉ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၶႃႈ မိူၼ်ပီႈၼွင်ႉၶဝ်လႆႈငိၼ်းၶႃႈၼေႃႈ။ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူႇသႂ်ႁိူင်းၵေႃႈ လႆႈၵပ်းသိုပ်ႇတၢင်းၼႂ်းပိုၼ်ႉတီႈသေ လႄႈ မႃးႁၢႆးငၢၼ်းၼႄပၼ်ၶႃႈဢေႃႈ။ တူဝ်ယၢင်ႇမၼ်း ၸွမ်းၼင်ႇပိူင် ပေႃႇလသီႇလႄႈသင် ၶေႃႈတိုဝ်းၵမ် ၵၢၼ်လိူၵ်ႈတင်ႈလႄႈသင်ၼႆႉ တေလႆႈသႂ်ႇပၼ်ဢၼ်ၼႆႉ ယႃႇသႂ်ႇပၼ်ဢၼ်ၼႆႉၼႆ ဢၼ်ၼႆႉ တိုၼ်းတေဢမ်ႇလႆႈႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈၼႆႉ ၵူၼ်းမိူင်းၶဝ် သူင်ႇၶၢဝ်ႇၼႄႁဝ်းၶႃႈမႃး လွင်ႈၼႆႉၵေႃႈ ပဵၼ်လွင်ႈဢၼ်ဢမ်ႇတြႃးဢၼ်ၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၵူၼ်းမိူင်းလၢႆလၢႆၵေႃႉ ၵမ်ႈၽွင်ႈ တူင်ႉၼိုင်ၼႂ်းပႃႇတီႇယူႇၶႃႈ ဝႃႈဢၼ်ၼႆႉၵေႃႈ ဢမ်ႇတြႃး သင်သင်ၼႆၵေႃႈ မၼ်းမီးၼၼ်ႉၶႃႈၼေႃႈ။ ဢမ်ႇၵွမ်ႉၵႃႈ မိူင်းတႆးပွတ်းၸၢၼ်းၵူၺ်းၼၼ်ႉၶႃႈၼေႃႈ။ ပွတ်းႁွင်ႇၵေႃႈ လႆႈငိၼ်းဝႆႉယူႇ။ ၵွပ်ႈၼၼ်လႄႈ ၸၢႆးၶုၼ်ၶိင်းၶႃႈ ပွတ်းႁွင်ႇၼႆႉ ၸွင်ႇမၼ်းမီးၼမ်မႃးၼႆ ပွၵ်ႈၼႆႉ။ ပွၵ်ႈၼႆႉၶႃႈ ပွၵ်ႈၼႆႉ ပွတ်းႁွင်ႇၼႆႉၵေႃႈ မီးၼမ်ၶႃႈၼႃႇ မီးသွင်ဝဵင်းၶႃႈဢေႃႈ။ သွင်ဝဵင်း။ ၸဝ်ႈၶႃႈ မိူဝ်ႈပွၵ်ႈပုၼ်ႉၼႆႉ တေပႃးဝႆႉသၢမ်ဝဵင်းၶႃႈၼႃႇၼေႃႈ။ ၼႂ်းၼၼ်ႉၵေႃႈၼႆႉ ၸိုင် USDP ၶဝ်ၼႆႉ ၶဝ်ပေႉဝႆႉၶႃႈၼေႃႈ ပေႉၵိၼ်ၶၢတ်ႇဝႆႉ။ တေႃႈလဵဝ်တႄႉၵေႃႈ မၼ်းပဵၼ်ဝဵင်းဢၼ်ႁူဝ်ၼပ်ႉၵူၼ်းတႆးၼမ်ၵႂႃႇဝႃႈလႆႈၼၼ်ႉၶႃႈၼေႃႈ။ ပေႃးမႃးတူၺ်းတီႈဝဵင်းတၢင်ႉယၢၼ်းၼႆႉၸိုင် တင်းမူတ်းမူတ်းၼႆႉ ဢိူင်ႇမၼ်းတေမီးၼမ်ၼမ်ၶႃႈၼႃႇ တေမီးယူႇမွၵ်ႈ 50 ပၢႆၶႃႈဢေႃႈ။ ၼႂ်းၼၼ်ႉၼႆႉၸိုင် လႆႈၸတ်းၵႂႃႇမွၵ်ႈ 30 ပၢႆၶႃႈ။ ဢၼ်ၸတ်းၼႆႉ မီး 16 ဢိူင်ႇၶႃႈ။ ထႅင်ႈၼႆႉၸိုင် ဢၼ်တီႈၼႃႈတီႈၸိူဝ်းၼႆႉၼႆႉ လွင်ႈၶွင်ႉၶမ်ႁင်းၵေႃႈဢမ်ႇမီး ယဝ်ႉၵေႃႈ လွင်ႈသုၵ်ႉသၵ်ႉ ပၢင်တိုၵ်းႁင်းၵေႃႈ ဢမ်ႇမီးၼႃႇၼေႃႈ။ ၶဝ်ၶေႃႈဢၢင်ႈၼႆႉ ယဝ်ႉၵေႃႈ ႁဵတ်းႁႂ်ႈဢမ်ႇပဵၼ်ၸတ်းမႃးၼႃႇၼေႃႈ။ ဢၼ်ၼႆႉ ယူႇတီႈ မိူၼ်ၸိူင်ႉဝႃႈ ၸုမ်းၼေႃႇၽူႈတႅၼ်းၶဝ်တႄႉၵေႃႈ ၶဝ်ၵေႃႈႁၼ်ဝႃႈ မၼ်းၵိုင်ႇလီပဵၼ်ၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉဝႃႈ ၶဝ်ၶႂ်ႈတဵၵ်း ႁဵတ်းႁႂ်ႈႁူဝ်ၼပ်ႉၵူၼ်းတႆးၸိူဝ်းၼႆႉ ၸၢင်ႈမႃးသႂ်ႇပၼ်ၸုမ်းၶဝ်ၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်ၼေႃႇၽူႈတႅၼ်းပႃႇတီႇ သိုဝ်ႇၽိူၵ်ႇၼၼ်ႉၶႃႈၼေႃႈ ၶဝ်ၵေႃႈဝႃႈၸိူင်ႉၼၼ်ၶႃႈဢေႃႈ။ ဢေႃႈၶႃႈ။ ပွတ်းႁွင်ႇၼႆႉ တၢင်ႉယၢၼ်းၼႆႉ ထႅင်ႈဝဵင်းပဵၼ်ဝဵင်းလႂ်ၶႃႈ။ ထႅင်ႈဝဵင်းၼႆႉၵေႃႈ ပဵၼ်ဝဵင်းမိူင်းယႂ်ႇၶႃႈ ပဵၼ်ၶဝ် တိတ်းၵၼ်ၼႆၶႃႈၼႃႇ။ တီႈဝဵင်းမိူင်းယႂ်ႇၼႆႉၵေႃႈ မၼ်းတေဢမ်ႇပေႃးမီးဢၼ်လၢၵ်ႇလၢႆးဢၼ်လဵၵ်ႉလဵၵ်ႉၶႃႈၼႃႇ။ မိူဝ်ႈၼႆႉၵေႃႈ ဢၼ်ႁႅင်းၼႆႉၸိုင် ၵမ်ႈၼမ်တႄႉၵေႃႈ ပႃးသဵၼ်ႈၶႃႈ ၼႂ်းၵူၼ်းမိူင်းယႂ်ႇၶႃႈၼႃႇ။ ၵူၼ်းပႃးသဵၼ်ႈႁေၵေႃႈ ၵမ်း မိူဝ်ႈၸဵမ်ဢဝ် ၸွမ်းၸိူဝ်းၼႂ်းပွၵ်ႉဝႃႈ ၸွမ်းၸိူဝ်းၼႂ်းဢိူင်ႇဝၢၼ်ႈၸိူဝ်းၼႆႉၶႃႈၼႃႇ။ ၵမ်ႈၼမ်ၼႆႉၵေႃႈ ၶဝ်ၵႂႃႇမိူဝ်ႈၵၢင်ၼႂ်ၶႃႈၼေႃႈ။ ၵၢင်ၼႂ် ပေႃးႁဵတ်းသင်ၼႆၸိုင် ၶဝ်ဢမ်ႇၶႂ်ႈၽႃႈၵၢၼ်ၶဝ်ၶႃႈၼေႃႈ။ ၵႂႃႇၵၢင်ၼႂ် ပေႃးၵႂႃႇၵၢင်ၼႂ်ၵေႃႈ 5-6 မူင်း 7 မူင်း ၸိူဝ်းၼႆႉၵေႃႈၵႂႃႇ။ မိူဝ်ႈၼၼ်ႉၵေႃႈ မိူၼ်ၸိူင်ႉၾၢႆႇၶၢဝ်ႇၶွင် ဢၼ်သိုၵ်းမၢၼ်ႈၶႃႈၼေႃႈ ၶဝ်ၵေႃႈထၢႆႇႁၢင်ႈဝႃႈ မီးၵူၼ်းၼမ် ၵူၼ်းၼမ် ၸိူင်ႉၼႆဢႃႈ။ ႁူဝ်ဝၢႆးမႃးၵေႃႈ ႁူဝ်ဝၢႆးလႃႈမႃးၵေႃႈ မီးၵူၼ်းၼေႃႈ ပဵၼ်ၸိူင်ႉၼၼ် ၸိူင်ႉမူႇသႂ်ႁိူင်းဝႃႈၶႃႈ။ ဢေႃႈ ပဵၼ်ၸိူင်ႉၼၼ်။ ဢၼ်ၼၼ်ႉပဵၼ်တၢင်းပွတ်းႁွင်ႇႁဝ်းၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ မိူၼ်ၼင်ႇ မူႇသႂ်ႁိူင်း တင်းၶုၼ်ၶိင်းဝႃႈမိူဝ်ႈၵႆႈၼၼ်ႉၼေႃႈ ပေႃးႁဝ်းမႃးတူၺ်း ၼႂ်းမိူင်းတႆးပွတ်းဢွၵ်ႇၶူင်း ပွၵ်ႈၼႆႉၵေႃႈၼမ်ဝႆႉၼႆႉ ၶႂ်ႈမီးပဵၼ်ႁူၵ်းၸႄႈဝဵင်း ႁူၵ်းၸႄႈဝဵင်း တေမီးမိူင်းပဵင်း မိူင်းယွင်း မိူင်းတူၼ် ယဝ်ႉၵေႃႈ မိူင်းၶၢၵ်ႇ မိူင်းၽျၢၵ်ႈ မိူင်းယၢင်းၼႃႇၼေႃႈ။ ဢၼ်ၼႆႉၼႆႉ ပေႃးႁဝ်းမႃးတူၺ်းတင်းမူတ်းၼႆႉၼႆႉ ႁဝ်းဝႃႈတူဝ်ယၢင်ႇမိူင်းပဵင်းဢႃႈ မိူင်းပဵင်းၼႆႉ မၼ်းတိတ်းၸပ်းၵၼ်တင်းပွတ်းၸၢၼ်းဢႃႈ ယဝ်ႉၵေႃႈ မၼ်းယူႇၸမ် တေဝႃႈႁိုဝ် ၼမ်ႉၶူင်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၵေႃႈ ၾၢႆႇၼိုင်ႈ ဝဵင်းၼႆႉ မၼ်းၼမ်ႉ ၶႂ်ႈၸွၵ်းဢီးၵေႃႈဝႃႈၼၼ်ႉၼေႃႈ။ မၼ်းပေႃးပဵၼ်ဝဵင်းဢၼ်ႁုၼ်ႈမုၼ်း ယဝ်ႉၵေႃႈ ပဵၼ်ဝဵင်းဢၼ်ပႃႇတီႇသၢင်ႇသီႈပေႉယူႇတႃႇသေႇ။ ၵူၺ်းၼႃႇ ပႃႇတီႇသၢင်ႇသီႈၼႆႉသမ်ႉ မႆႈၸႂ်ၵေႃႈႁႃႉ ၼၼ်ႉၵေႃႈ ၵူဝ်ပေႉလႄႈႁႃႉ ဢမ်ႇႁူႉၼၼ်ႉၼႃႇ။ ၸဵမ်မိူဝ်ႈပူၼ်ႉမႃး 2-3 ဝၼ်း ၼႆႉၵေႃႈ ႁွင်ႉဢဝ်တင်းၵူၼ်းၶဝ် တင်းၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉၵေႃႈ လူင်းၵဵပ်းၶႅပ်းၵၢင်ၸႂ်လူင်ႈၼႃႈၼႆဝႃႈၼႆ ၵမ်းၼႆႉ။ ဢၼ်တႄႉတႄႉၼႆႉ ပေႃးဝႃႈႁဝ်းတေလူင်းၵဵပ်းၶႅပ်းၵၢင်ၸႂ်လူင်ႈၼႃႈ ႁဝ်းလူဝ်ႇလႆႈႁွင်ႉပႃႇတီႇၵူႈဢၼ်ဢၼ်သေ လူင်းၸွမ်း ႁႂ်ႈပဵၼ်သၢၵ်ႈသေႇဝႃႈ ႁဝ်းလူင်းၵဵပ်းၶႅပ်းၵၢင်ၸႂ်လူင်ႈၼႃႈတႄႉ ၼႆတႄႉၵွၼ်ႇ ၸိူင်ႉၼၼ်ၼေႃႈ။ ၵူၺ်းၵႃႈ မိူဝ်ႈၶဝ်လူင်းၼႆႉၼႆၸိုင် ၼႆႁဵတ်းႁိုဝ်လႃႇၼႆ ႁွင်ႉပႃႇတီႇသၢင်ႇသီႈၵူၺ်း ထႅင်ႈဢၼ်တၢင်ႇဢၼ်ႁွင်ႉ သင်ၸိူဝ်ႉဝႃႈ ပႃႇတီႇမၼ်းၼမ်ၼႃႇ ဢႃႇလႃႇၼႆတႄႉၵေႃႈ တိုဝ်ႉတၢႆၵၼ်ယၢပ်ႇၼႆ တေဝႃႈလႆႈမဵဝ်း။ ဢၼ်ၼႂ်းဝဵင်းမိူင်းပဵင်းၼႆႉ တင်းၸႄႈဝဵင်းၼႆႉ မီးသွင်ပႃႇတီႇၵူၺ်း သိူဝ်ၽိူၵ်ႇႁေ သၢင်ႇသီႈႁေ မီးသွင်ဢၼ်ၵူၺ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈ ဢမ်ႇပူင်ႇသႂ်တေႃႇၵၼ် လႄႈၵေႃႈ ဢမ်ႇတြႃးတေႃႇၵၼ်ၼၼ်ႉၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းပိုၼ်ႉတီႈၵေႃႈ ၸူးလၢတ်ႈၼႄႁဝ်းၶႃႈမႃးၼၼ်ႉၼေႃႈ။ ၶဝ်လူင်းၵဵပ်းဝႃႈ မႃးၵဵပ်းၸူဝ်ႇတိၼ်ႇမႄးဝႃႈၼႆ တင်းသဵင်ၶဝ်ပိုၼ်ႉတီႈၼႃႇ။ ၵေႃႈ ၵူၺ်းၵႃႈ ပဵၼ်သၢင်ႇသီႈလၢႆလၢႆၵူၺ်းၼႆ ၼႆဝႃႈ၊ သၢင်ႇသီႈၵေႃႈ ပဵၼ်တႆးႁဝ်းၵူၺ်းၵူၺ်းဢႃႈ ၼႆဝႃႈၼႃႇ။ မၼ်းၵေႃႈတေမီးၸိူင်ႉၼႆ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆၼႆ ႁဝ်းဝႃႈ ပေႃးၸၢၼ်းၼႆ ပွၵ်ႈၼႆႉ မၼ်းၵေႃႈၶႅင်ႇၼမ်ဝႆႉၼေႃႈ။ တူဝ်ယၢင်ႇႁဝ်းဝႃႈ ပေႃးႁဝ်းမႃးတူၺ်းမိူင်းပၼ်ႇၼေႃႈ၊ မိူင်းပၼ်ႇၼႆႉၼႆ 2020 ၵေႃႈ သိူဝ်ၽိူၵ်ႇပႄႉယူႇၼၼ်ႉၼေႃႈ၊ သိူဝ်ၽိူၵ်ႇပႄႉ ႁူဝ်သိူဝ်ပႄႉ။ ၵူၺ်းပွၵ်ႈၼႆႉတႄႉၵေႃႈ မၼ်းတေမီး သိူဝ်ၽိူၵ်ႇတင်းသၢင်ႇသီႈ ဢၼ်ႁႅင်းဝႆႉၼၼ်ႉၼေႃႈ။ ဢၼ်ၼႆႉ ငဝ်းလၢႆးတၢင်းမိူင်းပၼ်ႇၼႆႉ မိူၼ်ႁိုဝ် ယဝ်ႉၵေႃႈ ႁၼ်သိုပ်ႇၽူင်း ၸဵမ်မိူဝ်ႈၵၢင်ၼႂ်သေ လၢတ်ႈတေႃႇၵေႃႉၼၼ်ႉၵေႃႉၼႆႉ ၵမ်းဝႃႈ လႅင်းၾူၼ်း ဝေႃးလီၼႃႇ ႁမ်ႉလႆႈငိၼ်းၸိူင်ႉၼႆပႃး။ ဢေႃႈၶႃႈ တၢင်းမိူင်းပၼ်ႇၼႆႉတႄႉၵေႃႈ မိူဝ်ႈၼႆႉ ၶႂ်ႈၵပ်းသိုပ်ႇဝႆႉ ၶႂ်ႈၵပ်းသိုပ်ႇဝႆႉယၢပ်ႇဢိတ်းၶႃႈၼႃႇ။ လႅင်းၾူၼ်းၵေႃႈ မၢင်ၵမ်းၵေႃႈၶဝ်ႈ မၢင်ၵမ်းၵေႃႈ ပဵၼ်ဢေႇရီႇယႃႇ ပဵၼ်ပႃး ႁဵတ်းပႅတ်ႈၶဝ်။ လွင်ႈတွတ်ႈၶႅပ်းၵၢင်ၸႂ်တႄႉၵေႃႈ မၼ်းမိူၼ်မိူဝ်ႈ 2020 ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လွင်ႈလၢၵ်ႇလၢႆးမၼ်းၵေႃႈ ဢၼ်ၶႅပ်းၵၢင်ၸႂ်လူင်ႈၼႃႈၼႆႉၶႃႈ မၼ်းပေႃးႁေၶႃႈ။ ဢၼ်ၶႂ်ႈတွတ်ႈသမ်ႉၼမ် ၵူၺ်းၵႃႈ ဝၢႆးတွတ်ႈၶႅပ်းၵၢင်ၸႂ်လူင်ႈၼႃႈၼႆႉ သမ်ႉပေႃးႁေၶႃႈ။ မၼ်းၵုမ်ႇ မၼ်းပေႃးၵၼ် ၼေႃႈ။ ဢေႃႈ မၼ်းၵုမ်ႇထူၼ်ႈၵၼ်ႁေၶႃႈဝႃႈ။ ယွၼ်ႉသင်ၼႆ မၢင်ၸိူဝ်းႁေ ဢၼ်တီႈၶႂ်ႈတွတ်ႈၶႅပ်းၵၢင်ၸႂ်ၵေႃႈ တေပဵၼ်ၵူၼ်းဢၼ်တေဢွၵ်ႇတၢင်း ႁေၵေႃႈ ၶႂ်ႈတွတ်ႈဢၼ်တၢင်းၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ပဵၼ်ၵူၼ်းထဝ်ႈ ပေႃးတေၵႂႃႇတွတ်ႈၶႅပ်းၵၢင်ၸႂ်ႁေ ပေႃးပဵၼ်ၵူၼ်းထဝ်ႈ တေၵႂႃႇလႆႈၵႂႃႇၸႅၼ်ႇထႅဝ် ပေႃးၸႅၼ်ႇထႅဝ်ၵေႃႈ မၼ်းၵေႃႈတေ ပေႃးၸႅၼ်ႇႁိုင် မၼ်းၵေႃႈဢမ်ႇလႆႈၼၼ်ႉၶႃႈၼႃႇၼေႃႈ။ တေယၢပ်ႇႁေ ၶႂ်ႈတွတ်ႈၶႅပ်းၵၢင်ၸႂ်လူင်ႈၼႃႈ။ ၵူၺ်းၵႃႈဝႃႈ ၾၢႆႇ UEC ၼႆႉၵေႃႈ တႃႇ ၵူၺ်းၵႃႈဝႃႈ မီးတဵမ်ထူၼ်ႈႁေၶႃႈ။ ဢၼ်ၼႆႉတႄႉၵေႃႈ ၼေႃႇ ၽူႈတႅၼ်း တီႈဝဵင်းမိူင်းပၼ်ႇ လၢတ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ် UEC ၶဝ် လႆႈဝႃႈ ယုပ်ႈယွမ်းဝႆႉၼၼ်ႉၶႃႈၼႃႇ ၵဵဝ်ႇလူၺ်ႈလွင်ႈၶႅပ်းၵၢင်ၸႂ်လူင်ႈၼႃႈၼႆႉၶႃႈ။ ၶႃႈ ဢၼ်ထႅင်ႈဢၼ်ၵေႃႈ ၵူၼ်းမိူင်းၼႆႉၵေႃႈ ဢမ်ႇပေႃးတူင်ႉတိုၼ်ႇၵၼ် မိူဝ်ႈပီ 2020 ၼၼ်ႉၶႃႈၼႃႇၼေႃႈ။ ပီ 2020 တႄႉၵေႃႈ ၸမ်ပိူဝ်ႈႁႃသဵင်ၸိူဝ်းၼႆႉ ၵႂႃႇသူၼ်းတုမ်ၵေႃႈ ၸမ်ပိူဝ်ႈဢူၼ်မေႃးပၼ်ဝႆႉၼၼ်ႉၶႃႈၼႃႇ။ ပီၼႆႉတႄႉ လႆႈဝႃႈယဵၼ်တႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ယူႇတီႈၶုၼ်ၶိင်းၶႃႈလူး။ ႁဝ်းဝႃႈတူဝ်ယၢင်ႇ တၢင်းမိူင်းတႆးပွတ်းၸၢၼ်းၼၼ်ႉၼေႃႈ ပေႃးႁဝ်းဝႃႈသိုဝ်ႈသိုဝ်ႈၵေႃႈ ထုင်ႉဢၼ်ပီႈၼွင်ႉၸၢဝ်းထၼုႁဝ်းယူႇသဝ်းၼၼ်ႉၼေႃႈ မိူၼ်ၸိူင်ႉယွင်ႇငၢတ်ႈၼေႃႈ ႁဝ်းၵေႃႈႁွင်ႉၸူးဝႃႈပဵၼ် ဝၢၼ်ႈငႂ်ၼႆႉၼေႃႈ ၵမ်ႈၽွင်ႈၵေႃႈ ပိူၼ်ႈၵေႃႈဝႃႈ ယဝ်ႉၵေႃႈ လွၵ်ႉၸွၵ်ႇၸိူဝ်းၼႆႉၼႆႉၼေႃႈ ဢၼ်ပွတ်းဝဵင်းၸိူဝ်းၼႆႉလူး ၸွင်ႇလႆႈ တၢင်းၵူၼ်းပိုၼ်ႉတီႈႁဝ်းၼႆႉ ငဝ်းလၢႆးမိူၼ်ႁိုဝ်ၽွင်ႈ။ ငဝ်းလၢႆးပွတ်းၼႆႉတႄႉၵေႃႈ ႁဝ်းဝႃႈမၼ်းတေပဵၼ် ပိုၼ်ႉတီႈၸၢဝ်းတၼုၼၼ်ႉၼႃႇၼေႃႈ။ တၼုၶဝ်ယူႇၼမ်ၶႃႈဝႃႈၼေႃႈ။ ၵေႃႈဝႃႈပဵၼ် တေမီးၸၢဝ်းၶိူဝ်းလၢႆမဵဝ်းၶႃႈလႄႈ တေမီး မိူၼ်ၸိူင်ႉ ၸၢဝ်းၶိူဝ်းလွႆတဢၢင်းၶဝ်ၶႃႈၼေႃႈ။ ၸိူဝ်းၼႆႉၵေႃႈ မၼ်းမီးၶႃႈ တႆးၵေႃႈမီးၼမ်ၼွႆႉၶႃႈၼေႃႈ။ မိူၼ်ၸိူင်ႉပွတ်းလွၵ်ႉၸွၵ်ႇၶႃႈၼေႃႈ။ ပွတ်းလွၵ်ႉၸွၵ်ႇၵေႃႈ မီးတႆးၼမ်ၼႆ ပဵၼ်ပွတ်းဝၢၼ်ႈၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၵႂႃႇတူၺ်းတီႈယွင်ႇငၢၼ်းတၢင်းၶႃႈၼေႃႈ တီႈယွင်ႇငၢၼ်းၼႆႉတႄႉၵေႃႈ မိူဝ်ႈပူၼ်ႉမႃးလၢႆဝၼ်းၼႆႉၼႆႉ ၸိုင် ၾၢႆႇသိုၵ်းမၢၼ်ႈၶဝ်ၼႆႉ ၶဝ်ထႅမ်ႁႅင်းသိုၵ်းဝႆႉၼၼ်ႉၼႃႇၼေႃႈ။ ထႅမ်ႁႅင်းသိုၵ်းၼႆႉ ႁႅင်းပႃးသိုၵ်းၼၼ်ႉၼႃႇ ၸိုင် သိုၵ်း ပျီႇတူႉၸိတ်ႉ PNA PNO ပႃးၼၼ်ႉၼႃႇၼေႃႈ။ ဢၼ်ၼႆႉ မၼ်းပႃးသိုၵ်းၸုမ်းၼႆႉပႃးႁေ ယဝ်ႉၵေႃႈ ၶိုၼ်းမႃးဢဝ်ႁူမ်ႇလူမ်ႈ ဢဝ်ႁၢဝ်ႈႁႅင်းဝႆႉၼၼ်ႉၼႃႇၼေႃႈ တီႈၼႂ်းဝဵင်းယွင်ႇငၢၼ်းၼႆႉ။ ႁႅင်းၼၼ်ႉၸိုင် တီႈၼႂ်းပိုၼ်ႉတီႈၼႆႉ ႁႂ်ႈပဵၼ် လုၵ်ႉ တပ်ႉသိုၵ်းလုၵ်ႉၽိုၼ်ႉတၼုၶဝ်ၼႆႉ ၶဝ်ပဵၼ် ၵႆႉပဵၼ်ပၢင်တိုၵ်းၵၼ်ၼႃႇ ၽၢႆႇပွတ်းတူၵ်းဝဵင်းယွင်ႇငၢၼ်းၼၼ်ႉၶႃႈၼႃႇ။ ယၢမ်းပဵၼ်ၸိူင်ႉၼၼ်လႄႈ ၶဝ် ၵႂႃႇၼႃႈပၢင်လိူၵ်ႈတင်ႈၼႆႉၼႆ ၶဝ်တေၽိူမ်ႉဢဵၼ်ႁႅင်းၶဝ် ဢဝ်ႁူမ်ႇလူမ်ႈဝႆႉၸိူင်ႉၼၼ်ၼေႃႈ။ ယဝ်ႉၵေႃႈ တီႈၸွမ်းၼင်ႇဢၼ်လႆႈႁပ်ႉႁူႉမႃး ၼႂ်းဝၼ်းမိူဝ်ႈၼႆႉလႄႈၵေႃႈၼေႃႈ ၸုမ်းၸိူဝ်းဢၼ်ပၼ်ႁႅင်းၸၢင်ႉၶၢႆႇႁီႈၶဝ်ၼေႃႈ ပႃႇတီႇသၢင်ႇသီႈၶဝ်ၼႆႉၼႆႉ ၶဝ်ၶိုၼ်းလွၵ်ႇ ၵူၼ်းႁိမ်းႁွမ်းၶဝ် ၸိူင်ႉႁိုဝ်ၼႆၸိုင် ပေႃးသုမ်းၵႂႃႇသႂ်ႇၼႂ်းၶႅပ်းၵၢင်ၸႂ်ၼႆၸိုင် ႁဝ်းၵေႃႈတေၵႂႃႇတိူင်ႇတီႈ ၸုမ်းသိုၵ်းမၢၼ်ႈ ႁႂ်ႈမႃးၺွပ်းႁိုဝ် ၼႆ လွၵ်ႇၵၼ်ၸိူင်ႉၼၼ်ၼႃႇၼေႃႈ။ မၼ်းမီးၸိူင်ႉၼႆ ယဝ်ႉၵေႃႈ ဢဝ်ဢၼ် ဢဝ်ႁူမ်ႇလူမ်ႈႁႅင်းႁႅင်း မိူဝ်ႈၼႆႉတႄႉ ပွတ်းဝဵင်းယွင်ႇငၢၼ်းၼႆႉ ပေႃးဢဝ်ၶေႃႈမုၼ်းဢၼ် UEC ဢၼ်ၶဝ် ပႃးသဵၼ်ႈတီႈလိူၵ်ႈၼႃႇ ပႃးသဵၼ်ႈတီႈၶဝ် တွတ်ႈၶႅပ်းၵၢင်ၸႂ်လႆႈၼႆၸိုင် တေမီး 60,000 ၶႃႈၼႃႇ။ ၵူၺ်းၵႃႈဝႃႈ ဢၼ်တွတ်ႈမိူဝ်ႈၼႆႉၼႆတႄႉၵေႃႈ ၸွမ်းဝၢၼ်ႈ တင်းၼႂ်းဝဵင်း ပေႃးလေႃးၵၼ်ၼႆၸိုင် မၼ်းတေမီးလၢႆႁဵင်ၼႆၼၼ်ႉၼႃႇၼေႃႈ။ မၼ်းၵေႃႈ ၵမ်းဢေႇတႄႉတႄႉၼေႃႈ ၸွမ်းၼင်ႇႁူဝ်ၼပ်ႉဢၼ်မီးဝႆႉႁေ ဢၼ်ၶဝ်တွတ်ႈၼႆႉ မၼ်းဢေႇတႄႉတႄႉ မီးၸိူင်ႉၼၼ်။ ၵမ်ႈၼမ်ၼႆႉၵေႃႈ ပဵၼ်ပႃႇတီႇတၼုၵေႃႈ ႁႂ်ႈၶႅင်ဝႆႉၼႃႇၼေႃႈ။ ၵူၺ်းၵႃႈဝႃႈ ၵမ်ႈၽွင်ႈၼႆႉၵေႃႈ ထတ်းသၢင်ႁၢင်ႈဝႃႈ ၸိူင်ႉႁိုဝ်ၼႆၸိုင် တေပဵၼ် USDP ၵႃႈၼၼ်ႉၼေႃႈ တေပဵၼ် မၼ်းပဵၼ်ၸိူင်ႉၼႆ။ ပေႃးထႅင်ႈတီႈပွတ်းလွၵ်ႉၸွၵ်ႇၼႆႉၵေႃႈ ပွတ်းလွၵ်ႉၸွၵ်ႇၼႆႉ မၼ်းပဵၼ်ၸတ်းလႆႈတင်းဝဵင်းတင်းမူတ်းမူတ်းၶႃႈၼေႃႈ။ ၸတ်းလႆႈတင်းမူတ်း။ ၸႂ်ႈၶႃႈ။ ပႅၵ်ႉသမ်ႉဝႃႈ မၼ်းမီးၸုမ်းသိုၵ်းတႆးႁဝ်းယူႇသွင်ၸုမ်းႁေ ယဝ်ႉၵေႃႈ ၸုမ်းသိုၵ်းမၢၼ်ႈ ဢုပ်ႉဝႆႉသေတႃႉၵေႃႈ မၼ်းသမ်ႉပဵၼ် တေႃႈလဵဝ်ၼႆႉ မၼ်းပဵၼ်ၼိမ်ဝႆႉၼၼ်ႉၶႃႈၼေႃႈ။ ၼိမ်ဝႆႉၸိူင်ႉၼႆလႄႈ ၼႂ်းၼႃႈတီႈ ဝၢၼ်ႈ ဢိူင်ႇဝၢၼ်ႈၸိူဝ်းၼႆႉၵေႃႈ ၸတ်းလႆႈၶႃႈ။ ဢဝ်တီႈမႃးၵျွၵ်ႉၵူႇၶဝ်ၼႆႉ ယဝ်ႉၵေႃႈ ဢၢင်ႇတေႃႇၶဝ်ၼႆႉ ၸိူဝ်းၼႆႉ ဢေႃႈ ၸိူဝ်းၼႆႉၵေႃႈ ၸတ်းလႆႈမူတ်းၼၼ်ႉၶႃႈၼေႃႈ။ ၸွမ်းၼင်ႇၵူၼ်းပိုၼ်ႉတီႈလၢတ်ႈမႃးၼႆႉၶႃႈၵေႃႈၼႃႇ မၼ်းမီးၸိူင်ႉႁိုဝ်ၼႆၸိုင် ၵူၼ်းပွတ်းဝၢၼ်ႈၼၼ်ႉၼႃႇၼေႃႈ ၾၢႆႇဢုပ်ႉၶျူဝ်းယေးမူးၶဝ်ၼႆႉ ၶဝ်ဝႃႈၼႆ ၾၢႆႇၵူၼ်းလူင်ၼႂ်းပွၵ်ႉၼၼ်ႉၼႃႇၼေႃႈ ၶဝ်ၸိူင်ႉႁိုဝ်လႃႇၼႆၸိုင် ႁိပ်ႇလႆႈၵႃႈၵေႃႈႁိပ်ႇၼၼ်ႉၼႃႇၼေႃႈ။ ဝႃႈသင်မၼ်း ပေႃးၵူၼ်းဝၢၼ်ႈၼႆ ၶဝ်တေၵႂႃႇႁဵတ်းၵၢၼ်ၼႂ်းသူၼ်ဝႃႈ ၼႂ်းထိူၼ်ႇဝႃႈ ၸိူင်ႉၼႆ မၼ်းတေမီးၶႃႈ။ ၸဝ်ႈပုၼ်ႉၵေႃႈ ႁွင်ႉမႃးႁေ ႁွင်ႉမႃးဝႆးဝႆး ယဝ်ႉၵေႃႈ ၵႂႃႇတွတ်ႈ။ ပေႃးမႃးတွတ်ႈၼႆၸိုင် တေမႃးဢဝ်ပုၼ်ႈၽွၼ်း ဢၼ်ပဵၼ်လွင်ႈၶွင်ႉၶမ် ဢၼ်တီႈပဵၼ်မႃးဝႆႉလင်မၼ်းၼႃႇ။ ၶဝ်လွၵ်ႇငိူတ်ႈၵူၼ်းဝၢၼ်ႈၸိူင်ႉၼၼ်ႁေၵေႃႈ ႁွင်ႉမႃးၸိူင်ႉၼၼ်ၼေႃႈ။ ဢၼ်ၼႆႉပဵၼ်ပွတ်းဝၢၼ်ႈ ဢၼ်မီးၼႂ်းဝဵင်းလွၵ်ႉၸွၵ်ႇၼၼ်ႉၶႃႈၼေႃႈ၊ ပွတ်းဢိူင်ႇဝၢၼ်ႈၸိူင်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉလွၵ်ႉၸွၵ်ႇၼႆႉ ပေႃးမႃးတူၺ်းၵေႃႈ ပဵၼ်ၵူၼ်းပိုၼ်ႉတီႈယူႇၸႂ်ၶႅၼ်ႇၶႅင်။ ယွၼ်ႉပိူဝ်ႈသင်ၼႃႇ တီႈမိူဝ်ႈၵူႈပွၵ်ႈ ပေႃးမိူၼ်တင်းၶႃႈႁဝ်းၵႂႃႇၼႆႉ ပေႃးဝႃႈဝၢၼ်ႈတႆးၼႆႉတႄႉ ၶဝ်တိုၼ်းၶႂ်ႈလၢတ်ႈတေႃႇပိူၼ်ႈၵႂၢမ်းတႆးၼႆႉ တႄႉၵႂႃႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃးဝႃႈ ပေႃးၶႃႈမႃးတူၺ်းပွတ်းဢွၵ်ႇႁူင်းၼေႃႈ ႁဵတ်းၼၼ်ၼႆ မိူဝ်ႈၼႆႉမၼ်းၵေႃႈမီးလၢႆလၢႆဝဵင်း မီးလၢႆလၢႆဝဵင်းလႃႇၼႆ ၵမ်းၼႆႉ ပေႃးႁဝ်းမႃးတူၺ်းမိူင်းယွင်းဢႃႈ မိူင်းယွင်းၼႆႉ ပဵၼ်ပီႈၼွင်ႉတႆးလိုဝ်ႉတႆးယွင်းယူႇ တင်းဝဵင်းၵေႃႈ တႆးၼမ်သေပိူၼ်ႈ ဢၼ်ၼၼ်ႉၼေႃႈ။ ၵူၺ်းၵႃႈဝႃႈ ပၢၼ်သိုပ်ႇပၢၼ်ၼႆႉ မိူင်းတႆးပွတ်းဢွၵ်ႇၶူင်းၼႆႉ ပႃႇတီႇတႆးၵေႃႈ ဢမ်ႇပႄႉမႃး။ မိူဝ်ႈမီးပႃႇတီႇၵွင်ၸၢႆးၵေႃႈ ဢမ်ႇပႄႉ၊ မီးႁူဝ်သိူဝ်တင်းသိူဝ်ၽိူၵ်ႇၵေႃႈ ဢမ်ႇပႄႉ၊ သိူဝ်ၽိူၵ်ႇလၢႆလၢႆၵေႃႈ ဢမ်ႇပႄႉ ဢၼ်ၼေႃႈ။ ႁူႉယူႇဢေႃႈ ၵႃႈဝႃႈ ႁဝ်းပႃႇတီႇတႆး ဢမ်ႇပႄႉၵၼ်ၼေႃႈ ႁဝ်းဝႃႈၼေႃႈ။ ၵူၺ်းၵႃႈဝႃႈ တီႈမိူင်းယွင်းၼႆႉသမ်ႉ ပႃႇတီႇသၢင်ႇသီႈ ဢၼ်သိုၵ်းမၢၼ်ႈယူႇၽၢႆႇလင်ႁေ ပႂ်ႉၵမ်ႉႁႅင်းမၼ်းယူႇၼၼ်ႉ ႁူႉယူႇဝႃႈတေပႄႉၼၼ်ႉၼေႃႈ။ ၵူၺ်းၵႃႈဝႃႈ ၶဝ်ၶႂ်ႈႁဵတ်းၼႄၽၢင်ႁၢင်ႈ မိူင်းယွင်းၼႆႉ မၼ်းၵေႃႈၸမ်ၾင်ႇထႆးဢႃႉၼေႃႈ။ ၶႂ်ႈၼႄၽၢင်ႁၢင်ႈ ပိူင်မိူၼ်ၸိူင်ႉသိုဝ်ႇၶၢဝ်ႇထႆး ၶဝ်ထၢမ်မႃး ၸွပ်ႇမႃးႁႃႉၼႆၵေႃႈ ႁႂ်ႈၸၢင်ႈၼႄဝႃႈ ၵူၼ်းမိူင်းတွတ်ႈၶႅပ်းၵၢင်ၸႂ်ၼႆႉ ၼႆႉပၼ်ႁႅင်းၼႆႉ သိုၵ်းမၢၼ်ႈဢွၼ်ႁဵတ်းၵေႃႈ ၶဝ်ပၼ်ႁႅင်းၼႆ တႃႇတေႁဵတ်းႁၢင်ႈႁဵတ်းၽၢင်ၼႄပိူၼ်ႈၼၼ်ႉၼႆ ၶဝ်လွၵ်ႇငိုတ်ႈၵူၼ်းမိူင်း ႁႂ်ႈမႃးသႂ်ႇၶႅပ်းၵၢင်ၸႂ်။ ၵူၼ်းမိူင်းၼႆႉ မၼ်းႁဵတ်းသင်လႃႇ မၼ်းပဵၼ်ဝဵင်းပဵၼ်ပၢင်တိုၵ်း ၵူၺ်းၵႃႈဝႃႈ ႁႃၵိၼ်ယၢပ်ႇ ၶူဝ်းၵုၼ်ႇဢဝ်တေႃႇယၢပ်ႇ ၶဝ်ၵေႃႈ ဢမ်ႇပေႃးၶႂ်ႈၵႂႃႇၼၼ်ႉၼေႃႈ။ ပဵၼ်ၸိူင်ႉၼႆ။ တူဝ်ယၢင်ႇႁဝ်းဝႃႈ ပေႃးႁဝ်းမႃးတူၺ်းတၢင်းမိူင်းတူၼ်ၼႆႉ မိူင်းတူၼ်ၼႆႉ ႁူင်းတွတ်ႈၶႅပ်းၵၢင်ၸႂ်ၼႆႉ မၼ်းၵေႃႈမီးယူႇ 58 ၼၼ်ႉၼေႃႈ။ ၵူၺ်းၵႃႈ ပေႃးမိူၼ်ၸိူင်ႉၵႂႃႇတူၺ်းတၢင်းပွတ်းပုင်ႇပႃႇၶႅမ်ဢသင်ဢၼ်ၼႆႉ မၼ်းတေမီးသိုၵ်းဝႃႉၶဝ်ယူႇထႅင်ႈ။ သိုၵ်းဝႃႉၶဝ်ၵေႃႈ ႁဝ်းတႄႉ ဢမ်ႇသၢၼ်ၶတ်းပၢင်လိူၵ်ႈတင်ႈ ၶဝ်ဝႃႈၼၼ်ၼေႃႈ။ ၵူၺ်းၵႃႈ တေၵမ်ႉထႅမ်ၼႆၵေႃႈ ၶဝ်ၵေႃႈဢမ်ႇလၢတ်ႈၼေႃႈ။ ၶဝ်ဝႃႈ ၶဝ်ဢမ်ႇသၢၼ်ၶတ်း တီႈၶဝ်ၵေႃႈ ၶဝ်ဢမ်ႇႁဵတ်း။ ၵူၺ်းၵႃႈဝႃႈ ၵႃႈၼႆႉၼႆႉ တၢင်းၸႄႈဝဵင်းမိူင်းတူၼ်ၼႆႉ ၶဝ်ဢမ်ႇယႃႇလွတ်ႈလႆႈလူး။ ႁဵတ်းၼၼ်ၼႆလႄႈ တီႈၶဝ်ၵေႃႈ ၶဝ်ဢဝ်ၸွႆးလွင်ႈႁူမ်ႇလူမ်ႈ မီးတေႃႇၵူၼ်းၸွႆႈသူင်ႇၸွႆႈ ၸိူင်ႉၼႆၵေႃႈမီး လိူဝ်ႁဵတ်းၼၼ်ၵႃႈ ပျီႇတူႉၸိတ်ႉၼေႃႈ။ မိူင်းတူၼ်ႁဝ်းၼႆႉၵေႃႈ ပျီႇတူႉၸိတ်ႉၵေႃႈမီးၼႃႇ၊ ပျီႇတူႉၸိတ်ႉၵေႃႈ မႃးႁူမ်ႇလူမ်ႈၼႄ သင်ၼႄ ၸိူင်ႉၼႆ။ ဢၼ်ၼႆႉမၼ်းမီးၼႃႇၼေႃႈ။ ၵေႃႈတေလႆႈဝႃႈႁိုဝ် မိူၼ်တင်းယွင်ႇငၢၼ်ႇၼေႃႈ၊ မိူၼ်တင်းယွင်ႇငၢၼ်ႇၼႆႉၵေႃႈ မီးသိုၵ်းမႃးပႂ်ႉ၊ ယဝ်ႉၵေႃႈ တၢင်းမိူင်းပၼ်ႇၵေႃႈ မီးသိုၵ်းမႃးပႂ်ႉ။ ပေႃးဝႃႈ သိုဝ်ႈသိုဝ်ႈ ၵၢၼ်လိူၵ်ႈတင်ႈၼႆႉ ယိပ်းၵွင်ႈႁေမႃးပႂ်ႉၼႆႉ ၽိတ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းလူဝ်ႇပဵၼ်ၵႃႈႁဝ်းဢႃႈ။ ပေႃးဝႃႈ ပေႃးႁဝ်းမႃးတူၺ်းၼႆႉ တင်းမိူင်းၶၢၵ်ႇ မိူင်းၽႅၵ်ႈၼႃႇၼေႃႈ၊ ယဝ်ႉၵေႃႈ မိူင်းယၢင်း မိူင်းယၢင်းၼႆႉ မၼ်းၸမ်တင်းၼႃႈတီႈ NDAA မိူင်းလႃး။ မိူင်းယၢင်းတႄႉ တူၺ်း ဢမ်ႇပေႃးမီးလွင်ႈလၢၵ်ႇလၢႆးသင်ၼေႃႈ။ ၵူၼ်းမိူင်းၸိူဝ်းမႃးတွတ်ႈ ဢေႇယူႇၼေႃႈ၊ ဢေႇမွၵ်ႈၶႃႈၼၼ်ႉၵူၺ်း၊ ဢေႇတႄႉ မၼ်းဢေႇၵူႈဝဵင်းဢႃႈ ၼၼ်ႉၼႃႇၼေႃႈ။ ၵူၺ်းၵႃႈ မိူင်းၽႅၵ်ႈၵေႃႈ မၢင်ၵေႃႉၼႃႇ သဵၼ်ႈႁဝ်းဢမ်ႇပႃးသဵၼ်ႈမႆႈႁဝ်းၵဵဝ်ႇၼႃႇၼႆဝႃႈ၊ ဢဝ်ႁဵတ်းသင် ဢမ်ႇပႃးသဵၼ်ႈမႆႈၵဵဝ်ႇ။ တီႈတႄႉတႄႉၼႆႉ ၵၢၼ်လိူၵ်ႈတင်ႈၼႆႉ ပဵၼ်တႃႇဝၢၼ်ႈမိူင်းလူဝ်ႇလႅၵ်ႈလၢႆႈ၊ ပေႃးဢမ်ႇပႃးသဵၼ်ႈမႆႈၸဝ်ႈၵဝ်ႇ လူဝ်ႇလႆႈမႆႈၸႂ်ၼႃႇ။ ဢၼ်ၼႆႉ တႃႇၵေႃႉၼၼ်ႉ ႁဝ်းဢမ်ႇပႃးသဵၼ်ႈမႆႈၵဵဝ်ႇၼႃႇ၊ ဢဝ် သမ်ႉၵဵဝ်ႇႁဵတ်းသင်ဢႃႈ။ လိူၵ်ႈဢမ်ႇလိူၵ်ႈၵေႃႈ ၼႃႈၼႆႉၵူၺ်းၼေႃႈ၊ ႁဵတ်းဢမ်ႇႁဵတ်းၵေႃႈ တိုၵ်ႉပဵၼ်ၶဝ်ၵူၺ်းၼႃႇ ၸၢင်ႈႁဵတ်းသင်ၼႆ။ ၵမ်ႈၽွင်ႈၵေႃႈ ၶဝ်ပေႃးႁၼ်ဝႆႉဢႃႈ မႂ်းပႂ်ႉတူၺ်းၼႆဝႃႈ ၶဝ်ဝႃႈၶႃႈ။ ပေႃးလိူၵ်ႈယဝ်ႉၵေႃႈ ၶဵဝ်ၸုင်ႇယိဝ်ႉၼႆ ၶိုၼ်ႈမႃးၵူၺ်းၼႃႇ။ မၼ်းမီးၸိူင်ႉၼႆၵႃႈ ႁဝ်းဝႃႈ ပွတ်းဢွၵ်ႇၶူင်းၼႆႉ။ ပေႃးမိူၼ်ၸိူင်ႉပွတ်းၸၢၼ်းၼႃႇၼေႃႈ မိူၼ်ၸိူင်ႉႁဝ်းဝႃႈ သီႇသႅင်ႇ မိူင်းၵိုင် လၢႆးၶႃႈ ဢၼ်ၼႆႉၵေႃႈ ၶဝ်ၸတ်းႁဵတ်းယူႇၼႃႇ။ ႁဝ်းဝႃႈ ႁူႉပေလၢတ်ႈပၼ်တူၺ်း ပွတ်းပွတ်းၶႃႈၶႃႈၼေႃႈ ဢၼ်ၼၼ်ႉ ၸိူဝ်းၼႆႉ မၼ်းငဝ်းလၢႆးမိူၼ်ႁိုဝ်ၽွင်ႈ။ ဢေႃႈၶႃႈ ၶႃႈတေလၢတ်ႈၼႄ ႁူဝ်ၽူႈလၢတ်ႈၼႄယဝ်ႉၶႃႈၼေႃႈ။ တၢင်းဝဵင်းသီႇသႅင်ႇၼႆႉၵေႃႈ တႄႉမိူၼ် ဢေႃႈၶႃႈ ၶႃႈတေႁူဝ်ၽူႈလၢတ်ႈၼႄယဝ်ႉၼၼ်ႉၶႃႈၼႃႇ။ မိူၼ်ၸိူင်ႉၼႂ်းတီႈၼႂ်းၸႄႈဝဵင်းသီႇသႅင်ႇၼႆႉတႄႉၵေႃႈ ပဵၼ်ၸၢဝ်းၶိူဝ်းပဢူဝ်းၼမ်ၼၼ်ႉၶႃႈၼႃႇၼေႃႈ မိူၼ်ႁဝ်းၶႃႈၶဝ်ႁူႉယူႇ။ ပေႃးယဝ်ႉထႅင်ႈလွင်ႈၵေႃႈ ၶဝ်သူၼ်းတုမ်လႆႈၶႃႈ။ သူၼ်းတုမ်လႆႈႁေၵေႃႈ သူၼ်းတူၼ်ၸၢဝ်းၶိူဝ်းၶဝ်လႆႈၶိုၼ်းႁေၵေႃႈ ဢၼ်ၵူၼ်းၵႂႃႇသႂ်ႇတႄႉၵေႃႈ လႆႈဝႃႈၼမ်ယူႇႁေၶႃႈ တီႈၼႂ်းဝဵင်းသီႇသႅင်ႇတႄႉၶႃႈၼႃႇ။ ၵေႃႈဢမ်ႇပေႃးမီးလၢၵ်ႇလၢႆးသင်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇတၢင်းဝဵင်းမိူင်းၵိုင်ၼႆႉသမ်ႉ ၵႂႃႇသႂ်ႇႁႂ်ႈယဝ်ႉယဝ်ႉၼၼ်ႉၶႃႈၼႃႇၼေႃႈ။ ၵေႃႈၵႂႃႇသႂ်ႇ သႂ်ႇ ၸူဝ်ႈ ပူၼ်ႉပူၼ်ႉဝၢၼ်ႈၼႆႉ ၸူဝ်ႈသႂ်ႇၵေႃႈၸူဝ်ႈယဝ်ႉၼၼ်ႉၶႃႈၼႃႇ။ ႁိုဝ်ၵေႃႈမၼ်းၵေႃႈတေလႆႈသႂ်ႇယူႇႁေ မၢင်ၸိူဝ်းတႄႉၵေႃႈ ဢဝ်ၶီႇထူဝ်ႇၶီႇၵႃးပဵၼ်ၸုမ်း ၵူၼ်းဝၢၼ်ႈၼၼ်ႉၵေႃႈ ၶီႇထူဝ်ႇၶီႇၵႃးပဵၼ်ၸုမ်းႁေၵေႃႈ ၵႂႃႇသႂ်ႇပၼ်ႁေၵေႃႈ လႆႈငိၼ်းဝႆႉယူႇၶႃႈ။ ၵေႃႈ မိူၼ်ၼင်ႇဝႃႈဢႃႈ တႄႉၵေႃႈမၼ်းၵေႃႈပေႃးမီးၼမ် ပဵင်း 220 ၼၼ်ႉၶႃႈၼႃႇ။ ဝဵင်းလၢႆးၶႃႈ ဝဵင်းလၢႆးၶႃႈၼႆႉတႄႉၵေႃႈ မၢင်ၸိူဝ်းတႄႉၵေႃႈ ဢမ်ႇၵႂႃႇတွတ်ႈၶႃႈဝႃႈ၊ တွၼ်ႈတွတ်ႈၵေႃႈ မၼ်းထူးသင်ႁႂ်ႈၶႃႈဝႃႈ၊ မၼ်းၵေႃႈဢမ်ႇလၢၵ်ႇလၢႆးသင်မႃးၼၼ်ႉၶႃႈၼႃႇ။ ၽွၼ်းလီမၼ်းၵေႃႈဢမ်ႇမီးႁႂ်ႈၶႃႈဝႃႈ၊ ယွၼ်ႉၼၼ်လႄႈ ဢမ်ႇၵႂႃႇတွတ်ႈၵေႃႈမီးၶႃႈ။ ယွၼ်ႉတီႈတႄႉၵေႃႈ ႁူႉယူႇ မိူၼ်ၸၢႆးယီႈၵွၼ်ႇတႆးလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇၼေႃႈ၊ ႁူႉယူႇဝႃႈ ၽႂ်တေပေႉၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈၵေႃႈ ဢမ်ႇဢွၼ်ၵႂႃႇတွတ်ႈၵေႃႈမီးၶႃႈ။ ပိူဝ်ႈၵႂႃႇတွတ်ႈႁႂ်ႈသမ်ႉသမ်ႉ ၵႂႃႇတွတ်ႈၺႃး ဢၼ်တီႈႁဝ်း ဢၼ်ဢွင်ႇပေႉၵႂႃႇႁႂ်ႈ ဢၼ်ႁဝ်းၵႂႃႇတွတ်ႈမိူၼ်ၵၼ်ၵေႃႈ မီးၽေးမႃးတၢင်းလင်ၵေႃႈမီးႁႂ်ႈၶႃႈ။ ဢၼ်ၼႆႉတႄႉၵေႃႈ ယိၼ်းၵူၼ်းၼႂ်းပိုၼ်ႉတီႈ မွၵ်ႇလၢတ်ႈၼႄမႃးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၸၢႆးၶုၼ်ၶိင်းၶႃႈ ၼႆႉဢေႃႈ ပေႃးမၼ်းၵိုတ်းယူႇလၢႆလၢႆလႄႈၼႃႇ ထုင်ႉၵုၼ်ပၢင်ၵုၼ်ၶူင်းၵေႃႈၵိုတ်းဢေႃႈၼႃႇ။ ဢေႃႈ ၸႂ်ႈၶႃႈ။ ယဝ်ႉၵေႃႈ ႁဝ်းဝႃႈတၢင်းၵၢတ်ႇလေႃႉ ၵႆတႄႉမၼ်းၵႆၵၼ်ၼေႃႈၵၼ်ၼေႃႈ။ ၵူၺ်းၵႃႈႁဝ်းဝႃႈ တၢင်းၶၢဝ်းယၢမ်းႁႃႉ ႁဝ်းဝႃႈယေႃႈယေႃႈ ဢုပ်ႇပၼ်တူၺ်း မိူၼ်ၸိူင်ႉ တၢင်းၵၢတ်ႇလေႃႉၵုၼ်ႁဵင်ႁဝ်းၼႆႉၼႃႇ ငဝ်းလၢႆးမၼ်းမိူၼ်ႁိုဝ်ၽွင်ႈ။ ပေႃးတၢင်းၵၢတ်ႇလေႃႉၼႆႉၵေႃႈ တင်းမူတ်းၼႆႉ ၶဝ်တေမီး မႄႈယွင်ႇၶဝ်ၼႆႉမီး ႁူၵ်းလွတ်ႉၶႅပ်းၶဝ်ၶႃႈၼေႃႈ တေမီး 122 ၼႂ်းၼၼ်ႉ ပၢၵ်ႇပၢႆၼေႃႈ။ ပၢၵ်ႇပၢႆၶႃႈ။ ယဝ်ႉၵေႃႈ တေမီးထႅင်ႈ ဢၼ်ၽိူမ်ႉမႃးလိူဝ်ထႅင်ႈၼႆႉ ပဵၼ်ဢီႈသင်လႃႇၼႆ ၸင်ႇပဵၼ် ႁူၵ်းလွတ်ႉၶႅပ်း တႃႇသိုၵ်းၶဝ်ၶႃႈ။ ဢေႃႈ ဢၼ်ၼႆႉၵေႃႈ မီး 12 ဢၼ်ၶႃႈ။ ဢေႃႈ မီးပႃးၼႆႉ ပေႃးႁူမ်ႈၵၼ်ၼႆႉၵေႃႈ မီး 130 ပၢႆၵၼ်ၼႃႇ။ ၼႃႇ ဢေႃႈ မီးၸိူင်ႉၼႆ ၵေႃႈၼႃႇၶႃႈ ပိုၼ်ၽၢဝ်ႇဝႆႉၶႃႈၼေႃႈ။ ၸွမ်း မၼ်းၵေႃႈ တေမိူၼ်ၵူႈဝဵင်းၼႆႉၶႃႈၼႃႇ။ မၼ်းၵေႃႈ ဢၼ် ပေႃးမီးလၢၵ်ႇလၢႆးႁၢင်ႈႁႅင်းၼႆၸိုင် ဝဵင်းဢၼ်ၼႆႉၶႃႈ မၼ်းဢမ်ႇသူးသၢင်ႈတႄႉတႄႉၶႃႈၼေႃႈ။ ၵွပ်ႈၸိူင်ႉၼၼ်လႄႈ ၶဝ်ၵေႃႈ ၵူၼ်းၸိူဝ်းဢၼ်ၵႂႃႇတွၼ်းၵေႃႈ မီး ပွတ်းၼႆႉၵူၺ်းႁႄ ပွတ်းဝၼ်းမႃးၵေႃႈ မၼ်းႁၢင်ႇၵႂႃႇ မၼ်းမီးႁၢင်ႈၸိူင်ႉၼၼ်ၼေႃႈ။ ပေႃးတၢင်းၵုၼ်ႁဵင်ၵေႃႈ မိူၼ်ၼင်ႇၼႆၶႃႈ ပေႃးမႃးတူၺ်းၼႆ တေမီး 47 တီႈၼႆၶႃႈ ႁူၵ်းတွတ်ႉၼႆၶႃႈ။ ဢေႃႈ ၼႂ်းၼႆႉၵေႃႈ ၵူၼ်းထဝ်ႈဢၼ်ၵႂႃႇတွတ်ႉၸိူဝ်းၼၼ်ႉၵေႃႈ မၢင်ၸိူဝ်းၵေႃႈဝႃႈ တူဝ်လဵၵ်ႉလဵၵ်ႉၼႃႇ ဢမ်ႇႁၼ် ဢမ်ႇႁၼ်လီ ပေႃးႁဝ်းၵႂႃႇတဵၵ်းဢၼ်ၼႆႉ တေၵႂႃႇပေႃႇဢၼ်ပုၼ်ႉ ဢမ်ႇႁူႉ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ မၼ်းမီးၸိူင်ႉၼၼ်ၶႃႈ။ ဢေႃႈ ဢေႃႈၶႃႈ ၼႆႉ ဢေႃႈၶႃႈ ပီႈၼွင်ႉၶႃႈ ဢၼ်လႆႈထွမ်ႇငိၼ်းၵႂႃႇၼႆႉၵေႃႈ ပဵၼ်ငဝ်းလၢႆးပၢင်လိူၵ်ႈတင်ႈ ၼႂ်းမိူင်းတႆးၶႃႈၼေႃႈ။ ၼၼ်ႉၵေႃႈ တေပဵၼ်ပွၵ်ႈၵမ်းသွင်ယဝ်ႉ ၵေႃႈတေမီးယူႇ 17 ၸႄႈဝဵင်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမိူဝ်ႈၼႆႉ ပေႃးႁဝ်းမႃးႁုပ်ႈတူၺ်း ဢၼ်ၽူႈထတ်းသၢင်ၶဝ် ၽူႈႁဵတ်းၵၢၼ်ၶၢဝ်ႇ လၢႆၸုမ်းလၢႆၸိူဝ်း ၼႂ်းမိူင်းမၢၼ်ႈၼႃႇၼေႃႈ မၢင်ၸိူဝ်းၵေႃႈဝႃႈ ၵၢၼ်ပၢင်လိူၵ်ႈတင်ႈပွၵ်ႈၼႆႉ မၼ်းမႃးပၼ်ႇယူႇၼႂ်းၵဝ်ႈၵူင်းသမ်ႇသရႃႇလူင်ၼႆႉၼေႃႈ။ ၵမ်းလိူၵ်ႈတင်ႈႁေ ၶဝ်ၶိုၼ်းႁဵတ်းၶုၼ်ႁေ ၵမ်းႁဵတ်းၼႃႈတိူင်းႁေ ၵမ်းယိုတ်းဢႃႇၼႃႇၶိုၼ်းႁေ တေပဵၼ်ၼႆၵူၺ်းၵူၺ်းႁႃႉၼႃႇၼေႃႈ။ ၵၢၼ်လိူၵ်ႈတင်ႈပွၵ်ႈၼႆႉ တေပၼ်လႆႈလွင်ႈႁပ်ႉဢဝ်ဢႃႇမၶၢမ်ႇတေႃႇၵူၼ်းမိူင်းၵႃႈႁိုဝ် ၼႆႉၵေႃႈပဵၼ်ၶေႃႈထၢမ်ဝႆႉယူႇၼႃႇၼေႃႈ။ ပေႃးယဝ်ႉၵေႃႈ ၵူၼ်းမိူင်းၼႆႉ ဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆႉ မိူၼ်ႁဝ်းပီႈၼွင်ႉ ဢုပ်ႇၵၼ်ပွၵ်ႈပုၼ်ႉ ဢၼ်လႆႈငိၼ်းမႃးၼႃႇၼေႃႈ။ ပႃႇတီႇဢၼ်သူၼ်ၸႂ်ၵေႃႈဢမ်ႇပႃး ဢၼ်ၶဝ်ၶႂ်ႈပၼ်ၵေႃႈဢမ်ႇပႃးၼႃႇၼေႃႈ။ ၵွပ်ႈၼၼ်လႄႈ မၼ်းၸၢင်ႈလိူၵ်ႈဢၼ်လႂ်လႄႈၵေႃႈ ဢမ်ႇၵႂႃႇတွတ်ႈၼႆႉ ဢၼ်လၢတ်ႈၸိူင်ႉၼႆၵေႃႈ မၼ်းမီးယူႇၼၼ်ႉၼႃႇၼေႃႈ။ ယဝ်ႉၵေႃႈ တေလႆႈဝႃႈႁိုဝ် ပၢင်လိူၵ်ႈတင်ႈၼႆႉ မၼ်းပဵၼ်တႃႇၵူၼ်း ႁႃသုၼ်ႇလႆႈ ႁႂ်ႈမၼ်းပေႃးမီးလွင်ႈၽဵင်ႇပဵင်း။ ၵူၺ်းၵႃႈ သိုၵ်းမၢၼ်ႈသမ်ႉဝႃႈ ပၵ်းပိူင်မၢႆမီႈ တႃႇၵႅတ်ႇၵၢင်လွင်ႈယႃႉၵဝ်းၵၢၼ်လိူၵ်ႈတင်ႈၼႆသေယဝ်ႉၵေႃႈ ဢဝ်ဢၼ်ၼၼ်ႉၼႆႉ တီႉၺွပ်းၵူၼ်း ပေႃးမီး 300 ပၢႆယဝ်ႉၼေႃႈ တေႃႇထိုင်မိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၢင်လိူၵ်ႈတင်ႈၼႆႉ သူၼ်ၸႂ်ဢမ်ႇသူၼ်ၸႂ်ၵေႃႈယဝ်ႉ ႁဝ်းလူဝ်ႇလႆႈပၵ်းတႃပႂ်ႉတူၺ်း ၼင်ႇႁိုဝ်ပိူၼ်ႈတေဢမ်ႇပူၼ်ႉပႅၼ်တေႃႇႁဝ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ပၢင်လိူၵ်ႈတင်ႈၼႂ်းမိူင်းတႆး မိူဝ်ႈၼႆႉပဵၼ်ၸုပ်ႈသွင်ၶႃႈ။ ၸုပ်ႈသၢမ် ဢၼ်တေမႃးၼႆႉၵေႃႈ ၼႂ်းမိူင်းတႆးႁဝ်းၶႃႈ တေပႃးယူႇထႅင်ႈလၢႆဝဵင်းၶႃႈၼေႃႈ။ တူဝ်ယၢင်ႇမၼ်း ပွတ်းၸၢၼ်းၼႆႉၵေႃႈ တေမီး ပၢင်လွင်း ယွင်ႁူၺ်ႈ ၾၢႆၶုၼ် မိူင်းၼၢႆး ၵေးသီး မိူင်းသူႈ။ ပွတ်းႁွင်ႇၼႆႉၵေႃႈ တေၵိုတ်းထႅင်ႈယူႇ သီႇပေႃႉ ၵျွၵ်ႉမႄး။ ပွတ်းဢွၵ်ႇၶူင်းၼႆႉၵေႃႈ တေၵိုတ်းထႅင်ႈယူႇ ဝဵင်းမၢၵ်ႇမၢင်ၼႆၶႃႈဢေႃႈ။ ဢၼ်ၼႆႉ ၽႂ်တေပေႉႁႃႉ တေသုမ်းဢၼ်ၼၼ်ႉတႄႉ ႁဝ်းဝႆႉတွၼ်ႈၼိုင်ႈ ၵူၺ်းၵႃႈ ပၢင်လိူၵ်ႈတင်ႈ တိုၵ်ႉၵိုတ်းထႅင်ႈယူႇၼႆ ပီႈၼွင်ႉၶဝ် ယႃႇလိုမ်းပႂ်ႉပၼ်ႁႅင်း။ ပေႃးႁဝ်းမႃးၶူၼ်ႉၶိုၼ်း မိူဝ်ႈၸုပ်ႈၼိုင်ႈ ပၢင်လိူၵ်ႈတင်ႈ ပွၵ်ႈၵမ်းၼိုင်ႈၵေႃႈဝႃႈၼေႃႈ ဢၼ်ယဝ်ႉၵႂႃႇၼႆႉၼႆ မိူင်းတႆးမီး 12 ၸႄႈဝဵင်း။ ၼႂ်းၵၢၼ်ၼၼ်ႉၼၼ်ႉၼႆ ပႃႇတီႇသၢင်ႇသီႈ ၸၢင်ႉၶၢႆႇယေးၼႆႉ ၼမ်းဝႆႉတၢင်းၼႃႈၼႃႇၼေႃႈ ပေႉဝႆႉပဵၼ် 8 ၸႄႈဝဵင်း။ ယဝ်ႉၵေႃႈ ပႃႇတီႇပဢူဝ်း PNO လႆႈဝႆႉတႃႇ သၢမ်ၸႄႈဝဵင်း။ ယင်းဢွင်ႇပေႉ ဝဵင်းလူင်ၸိုင်ႈတႆး ဢၼ်ပဵၼ်ဝဵင်းတူၼ်ႈတီးလူးၵွၼ်ႇၼေႃႈ ၼၢင်းၸိင်ႇဝႃႈၸိုင်ၵေႃႈ ပဵၼ်ၽူႈတႅၼ်းသၽႃးၵူၼ်းမိူင်းဝႃႈ ပႃႇတီႇသိူဝ်ၽိူၵ်ႇၼေႃႈ SNDP ၼႆႉၵေႃႈ ပေႉဝႆႉယူႇ ၼိုင်ႈၸႄႈဝဵင်း ပဵၼ်တီႈၸႄႈတွၼ်ႈ ၸႄႈဝဵင်းလၢင်းၶိူဝ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ ႁႂ်ႈလႆႈယွၼ်းၵိုတ်းလိုဝ်ႈတီႈၼႆႈသေၼႆ ယွၼ်းသူးပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်။